မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ၸုၼ်ႇ ပီ 2025 ယၢမ်းၵၢင်ၼႂ်ၼႆႉ ပႃၼႂ်းၼွင် ႁိမ်းလၵ်းသဝ်ႁိၼ် တီႈဝဵင်းပၢင်လူင်ၼၼ်ႉ ပိၼ်ႈတွင်ႉတၢႆၸမ်ႁဵင်တူဝ်။ လွင်ႈၼႆႉ ၾၢႆႇလုမ်းလႆႈၶဝ် ဢဝ်ၾၢႆႇမေႃယႃသတ်းမႃးထတ်းတူၺ်းတႄႉ ပႃတၢႆယွၼ်ႉၼႂ်းၼမ်ႉမီးသၢၼ်ၵွင်ႉၼႆၶႃႈ။ ဢၼ်ၶႃႈၶဝ်တႄႉ ပိူၼ်ႈသူင်ႇၶၢဝ်ႇမႃးႁႂ်ႈၶႃႈၶဝ်တူၺ်းၼႆၼႆႉတႄႉ ပႃတႄႉတၢႆၼမ်ၶႃႈ။ ဢေႃႈ ဝႃႈတူဝ်ၵွင်ႈၼႆႉ မွၵ်ႈ 1000 ပၢႆၼႆၶႃႈ။ ဢၼ်ၼႆႉယွၼ်ႉႁႃႉၼႆ ႁဝ်းၶႃႈၶိုၼ်းမွၵ်ႇဢၼ်ပဵၼ်ငႃးဢူးသီးၶဝ်ဢေႃႈ တူၺ်းလႅမ်ၶႃႈၼႃႇ ၼႃႇ ၶႅင်ႇယဝ်ႉ ငႃးဢူးသီးၶဝ်ဢေႃႈ။ ဢဝ်ၼႅင်ႈတီႈမူၺ်းၵူႈၶဝ်မႃးတူၺ်းၼႆႉ ၶဝ်ဝႃႈပဵၼ်ဢသဵၵ်ႉၼႆၶႃႈ။ ပိူၼ်ႈမႃးပွႆႇဢသဵၵ်ႉၼႆၶႃႈ။ ၶဝ်ၵေႃႈမၵ်းမၼ်ႈလႆႈဝႃႈ မၼ်းပဵၼ်ဢသဵၵ်ႉလႄႈ မၼ်းၸဵဝ်းတူႇၸဵဝ်းမဵၼ်ၼၼ်ႉၶႃႈၼႃႇၼေႃႈ။ မၼ်းသမ်ႉပဵၼ်ၸမ်ၵၢတ်ႇ ပေႃးၸမ်ၵၢတ်ႇ ဢဝ်ယႃႈဝိုၼ်လူၼမ်ၼႃႇၼႃႇ။ ဢၼ်ၶဝ်ၸႂ်ႉယႃႈၶႃႈမႅင်းဝႃႈ ၶဝ်ၸႂ်ႉယႃႈၶႃႈယိူဝ်ႈယႃႈဝႃႈ သမ်ႉၸႂ်ႉဢၼ်တီႈယႃႈသိတ်ႇ မၢၵ်ႇတႅင်တႅင် ႁႂ်ႈၸူဝ်းသုၵ်းၸူဝ်းၼၼ်ႉၼၼ်ႉ ၶွင်မၼ်းမႃးႁူမ်ႈၵၼ်မူတ်းၼႆ ဢဝ်ၵေႃႈယူႇဝႆႉၼိူဝ်လိၼ် ႁဝ်ႇၽဵဝ်ႈလီလီ ဝႃႈၾူၼ်တူၵ်းၵေႃႈ ဢဝ်လူင်းမႃးၼႂ်းၼွင်ၼႆႉမူတ်းဢၼ်ၼၼ်ႉၼေႃႈ။ ဢၼ်ပႃတၢႆၼႂ်းၼွင်ဝဵင်းပၢင်လူင် တၢႆပဵၼ်ၵေႃပဵၼ်ၵွင်ၸိူဝ်းၼႆႉၼႆႉ ၵူၼ်းမိူင်းၶဝ်တႄႉဝႃႈ ပဵၼ်ၵူႈပီ မၢင်ပီတၢႆၼမ် မၢင်ပီတၢႆဢေႇ။ ယၢမ်းလဵဝ် ပႃတၢႆၸိူဝ်းၼႆႉ ၾၢႆႇလိူမ်ႈလႆႈၼႂ်းဝဵင်းပၢင်လူင်ၶဝ် လႆႈတေႃႉဢဝ်ၵႂႃႇၽင်ပႅတ်ႈ တၢင်းၼွၵ်ႈဝဵင်းယဝ်ႉၼႆၶႃႈ။ မိူဝ်ႈလဵဝ်ၶႃႈ ၶဝ်တႄႉၵေႃႈ ဢဝ်သႂ်ႇၼႂ်းၵႃးႁဝ်းၵေႃႈ တေၵႂႃႇၽင်လိၼ်ပႅတ်ႈၶႃႈ။ ပႅတ်ႈၵေႃႈ ၶုတ်းလိၼ်လိုၵ်ႉလိုၵ်ႉၵေႃႈ ၼင်ႇႁိုဝ်ႁဝ်းဝႃႈၵူဝ် ပေႃးဝႃႈပိုၼ်ႉပႅတ်ႈႁဵတ်းၼႆ ၵမ်းမႃႁႃႉ ၼူၵ်ႉႁႃႉ ၼူႁႃႉၼႆ မႃးၵိၼ်ၵေႃႈ ၶိုၼ်းတၢႆထႅင်ႈၼၼ်ႉၶႃႈၼႃႇ။ ၵေႃႈမိူၼ်ၸိူင်ႉၶႃႈၶဝ်တႄႉၵေႃႈ မၼ်းၸွမ်းတူၺ်းလႆႈၵူႈၶိင်ႇၵူႈယၢမ်းၼၼ်ႉၶႃႈၼႃႇ။ ၺႃးထူပ်းဢူႈမိူဝ်ႈလဵဝ်ၼႆႉ မိူၼ်ၸိူင်ႉဝႃႈ ယူႇယၵ်ႉတီႈၼႆႈၵေႃႈ ႁဝ်းဝႃႈပတ်းဢဝ်ၵေႃႈ မၼ်းယဝ်ႉဢၢႆႈပွၵ်ႈၼၼ်ႉၶႃႈၼေႃႈ။ ပတ်းၵၢင်ၼႂ် ၵၢင်ၶမ်ႈမႃးပႅတ်ႈႁဵတ်းၼႆ ၵူၼ်းႁိမ်းၶၢင်ႈမၼ်းၵေႃႈႁၼ်ယူႇၼၼ်ႉၶႃႈၼေႃႈ။ ႁဝ်းဝႃႈ ဢွၼ်ၵၼ်ထိင်းၵၼ်လၢတ်ႈၵၼ်ႁဵတ်းၼႆတႄႉၵေႃႈ မၼ်းၸင်ႇၵွႆႈယဝ်ႉၼၼ်ႉၶႃႈၼေႃႈ။ လွင်ႈဢသဵၵ်ႉၼႆႉၵေႃႈ မိူၼ်ၼႆၵူၺ်းၵၼ်ၶႃႈ။ သီႇပဵၼ်တၢင်းဢသူဝ်းယႃႉၵေႃႈ ႁဵတ်းသေႇသေႇ ဢမ်ႇႁဵတ်းလႆႈ ၵူၼ်းမိူင်းဢမ်ႇမီးသီးၵၢၼ်းၵေႃႈ ပႃး ၵႆႉၵႆႉမႃးပႅတ်ႈယုၵ်ႉယၵ်ႉၼၼ်ႉၼေႃႈ။ သီႇပဵၼ်ၵေႃႈၽဵဝ်ႈယူႇ ဢထိၵၼႃႇ ပၼ်ၼိုင်ႈၼႃႇ လွင်ႈယုၵ်ႉယၵ်ႉၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ ထႅင်ႈဢဵၼ်လႄႈ ၸဝ်ႈသြႃႇမၼ်းသူးမႃးယဝ်ႉၵေႃႈ ၸဝ်ႈသြႃႇမၼ်းသူးသမ်ႉ ပၼ်တၢင်းႁၼ်ထိုင်ၵႂႃႇယဝ်ႉၵေႃႈ ဢသူဝ်းယႃႉၵေႃႈ တေႁဵတ်းဢဝ်တၢင်းၵုမ်ႇပၼီႇၼႃႇ တေပၢင်လူင်ၼႆႉ တေႁဵတ်းၵုမ်ႇပၼီႇ တေၵဵပ်းယုၵ်ႉယၵ်ႉဢဝ် ဢၼ်ၼၼ်ႉၼႃႇ တွၼ်ႈၼၼ်ႉၼႃႇၼေႃႈ။ ၵူၼ်းမိူင်းလူဝ်ႇမီးသီးၵၢၼ်းၼႆၼၼ်ႉၼႃႇ။ ၼမ်ႇပၢတ်ႉ 2 ၼႆႉ လူဝ်ႇသႂ်ႇပၼ်ၼမ်ႉၼၼ်ႉၼႃႇ ၼွင်ႉၸၢႆး ၼမ်ႉမႂ်ႇၼၼ်ႉၼႃႇၼေႃႈ ဢၼ်မႂ်ႇလူဝ်ႇၶဝ်ႈ ဢၼ်ၵဝ်ႇလူဝ်ႇဢွၵ်ႇၼၼ်ႉၼႃႇ ဢၼ်ၼၼ်ႉၼႆႉၵေႃႈ ၼွင်ၼႂ်းၵၢင်ဝဵင်းပၢင်လူင်ၼႆႉ ၵိုၵ်းၸွမ်းဝဵင်းပၢင်လူင်မႃး ပီယၢဝ်းၶၢဝ်းႁိုင်။ ပႃဢၼ်လဵင်ႉဝႆႉၸိူဝ်းၼႆႉ ပဵၼ်ပႃဢၼ်ၵူၼ်းၶဝ်မႃးပွႆႇ။ ပႃဢၼ်တၢႆၵႂႃႇၼႆႉ ၵမ်ႈၼမ်ပဵၼ်ပႃမုင်းၽိူၵ်ႇ ပႃမုင်းလႅင်လႄႈ ပႃၶမ်းၸိူဝ်းၼႆႉ။ မၢင်တူဝ်ၼမ်ႉၼၵ်းမီးထိုင် 5 ၸွႆႉ။ ယၢမ်းလဵဝ် ၵူၼ်းမိူင်းၶဝ်ဢွၼ်ၵၼ်ၸႂ်ႉတိုဝ်း ယႃႈၶႃႈမူင်ႈမႅင်းၼမ်ႁႅင်း ယွၼ်ႉၼၼ် ၼင်ႇႁိုဝ်တေဢမ်ႇပဵၼ်ၽေးၼၼ်ႉ ထုၵ်ႇလီၾၢင်ႉသေ သုၵ်ႈလၢင်ႉ ၽွင်းတေၵိၼ်တေၸႂ်ႉ ႁင်းၽႂ်မၼ်းၼႆၶႃႈ။ ၽၵ်းဝႃႈ မၢၵ်ႇမၢၵ်ႇတႅင်တႅင် ဢၼ်သိုဝ်ႉၸိူဝ်းၼၼ်ႉ ႁႂ်ႈၸႄႈၵိူဝ်ဝႆႉ 5 မိၼိတ်ႉ။ ပေႃးၸႄႈၵိူဝ်ဝႆႉယဝ်ႉၼႆ ၸင်ႇၵွႆႈလၢင်ႉလီလီထႅင်ႈၵမ်း ယဝ်ႉၸင်ႇၵွႆႈႁဵတ်းၵိၼ် ႁုင်ၵိၼ်ၼႃႇ ႁႅင်းဢၼ်ၼႆႉ။ ပေႃးၸႄႈၵိူဝ်ၼႆ ၼမ်ႉၼႆႉတေလမ်ဢွၵ်ႇမႃး။ ဢေႃႈ မၼ်းမီးၵႂၢင်ႈ မိူင်းႁဝ်းၼႆႉ ႁဝ်းမီးပိူင် မီးဢၶျူဝ်း တႃႇတေၸႂ်ႉ မၼ်းဢုၺ်ႇယဝ်ႉ ဢုၺ်ႇယဝ်ႉ ႁႂ်ႈၸၵ်း သိတ်ႉႁႂ်ႈ သိတ်ႉႁႂ်ႈၼႃႇ။ ၵွပ်ႈၸိူင်ႉၼၼ်လႄႈ ၵူၼ်းဢၼ်တီႈ ၵူၼ်းပဵၼ်မိူင်းႁဝ်းၵေႃႈ မၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်း ဢၼ်ၼႃႇ။ ၵွပ်ႈပိူဝ်ႈၼၼ် ၶႂ်ႈၾၢင်ႉၸိူင်ႉၼႆပႃး ႁႂ်ႈႁဵတ်းၸိူင်ႉၼၼ်ၼႆၵေႃႈ ၾၢင်ႉလီလီဝႃႈဝႃႈၼႆၶႃႈ ၼၼ်ၼႆၶႃႈ။